မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ဝၢႆးလင်သေ ၸွမ်ၸိုင်ႈ မိၼ်းဢွင်ႇလၢႆႇ ၶဝ်ႈမိူင်းထႆးသေၵေႃႈ ပွၵ်ႈၶိုၼ်းၼၼ်ႉၼႆ ပၢင်တိုၵ်းတၢင်းပွတ်းတွၼ်ႈလႅၼ်လိၼ်ၵေႃႈ ပဵၼ်မႃးႁႅင်းထႅင်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပၢင်တိုၵ်းဝူင်ႈၵၢင်ၶွင်ႇသီႇသိုၵ်းမၢၼ်ႈ လႄႈတင်း တပ်ႉသိုၵ်းယၢင်း KNLA တီႈဝၢၼ်ႈမိၼ်းလႃးပၢၼ်ႇ ဝၢၼ်ႈၽႃလူးၼွႆႉ ၸႄႈဝဵင်းမျႃႉဝတီႇ ၸႄႈတွၼ်ႈမျႃႉဝတီႇ ၸႄႈမိူင်းယၢင်းၽိူၵ်ႇ ဢၼ်တေႃႇၼႃႈၵၼ်တင်းၾၢႆႇထႆး တီႈဝၢၼ်ႈႁူၺ်ႈမႁႃဝူင်း ဝၢၼ်ႈမႄႈၵူၼ်းၵဵၼ်း ဢိူင်ႇမႁႃဝၼ်း ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼၼ်ႉ ယင်းတိုၵ်ႉမီးသဵင်ၵွင်ႈသဵင်မၢၵ်ႇ ပေႃႇမႃးတၢင်းပွတ်းတွၼ်ႈလႅၼ်လိၼ်ၼႆၶႃႈဢေႃႈ။ ပေႃးယဝ်ႉၵေႃႈ မီးပႃးလွင်ႈၸႂ်ႉၶိူဝ်းမိၼ်ၼႆႉ ပွႆႇမၢၵ်ႇၶႃႈ သဵင်လင်ၼႆႉ လင်ႁွတ်ႈထိုင်တီႈၸႄႈဝဵင်းမႄႈသွတ်ႇ ပွင်ႇဝႃႈ ၵူၼ်းဢၼ်ယူႇသၢင်ႈသဝ်းတၢင်းၾၢႆႇမိူင်းထႆး တီႈၸႄႈဝဵင်းမႄႈသွတ်ႇၼႆႉၵေႃႈ လႆႈငိၼ်းပႃးသဵင်ၵွင်ႈသဵင်မၢၵ်ႇၼႆၶႃႈဢေႃႈ။ လွင်ႈၵၢၼ်တေႃႇသူႈၵၼ်ၼႆႉၼႆ မိူၼ်ႁၢင်ႈဝႃႈ ပွၵ်ႈမႃးၼၵ်း ပွၵ်ႈမႃးႁၢဝ်ႈႁႅင်းထႅင်ႈ ဝၢႆးလင်သေ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢၼ်ပဵၼ်ၸွမ်ၸိုင်ႈမိူင်းႁူမ်ႈတုမ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၶႃႈ ဢွၵ်ႇၶၢဝ်းတၢင်းမႃးတီႈၼႂ်းမိူင်းထႆး ၼႂ်းဝၼ်းထီႉ 6 ဝၼ်းထီႉ 7 ႁေၵေႃႈ ပွၵ်ႈၶိုၼ်းၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇတပ်ႉသိုၵ်းၶွင်ႇသီႇသိုၵ်းမၢၼ်ႈၶဝ်ၼႆႉၼႃ ဢဝ်ၶိူဝ်းမိၼ်သေၵေႃႈ မႃးပွႆႇသႂ်ႇပႃးတီႈတပ်ႉပၢင်သဝ်းၶွင်သိုၵ်းယၢင်းၶႃႈ။ လႄႈ မိူဝ်ႈၵၢင်ၶမ်ႈဝၼ်းထီႉ 8 ၼၼ်ႉၶႃႈၼႃ မီးမၢၵ်ႇၵွင်ႈၼႆႉ မႃးတူၵ်းသႂ်ႇတီႈႁိူၼ်းယေးပီႈၼွင်ႉၵူၼ်းထႆး မႃးတူၵ်းတၢင်းၾင်ႇထႆး မႃးတိူဝ်ႉသႂ်ႇႁိူၼ်းၵူၼ်းမိူင်းထႆး ဝႃႈႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတိုၵ်းၵၼ် တီႈဢၼ်ၵိူတ်ႇၶိုၼ်ႈတင်းသွင်ၾၢႆႇၼႆႉၶႃႈၼႃ ၵေႃႈမီးလွင်ႈလူႉလွင်ႈသုမ်း ဢဵၼ်ႁႅင်းၵူၼ်းလႄႈၸိူင်ႉၼႆ တင်းၼမ်တင်းလၢႆၶႃႈ။ ၵူၺ်းၵႃႈဝႃႈ တၢင်းၾၢႆႇၶွင်ႇသီႇတပ်ႉသိုၵ်းၶဝ်ၼႆႉၵေႃႈ ယင်းဢမ်ႇပႆႇၸၢင်ႈယိုတ်းဢဝ်လႆႈၶိုၼ်း တပ်ႉပၢင်သဝ်းၶွင် တပ်ႉပၢင်သဝ်းၾၢႆႇသိုၵ်းယၢင်းလႆႈၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ တပ်ႉပၢင်သဝ်းၶွင်ၾၢႆႇတပ်ႉသိုၵ်းယၢင်းၶဝ်ၼၼ်ႉၼႆ မီးဝႆႉပိုၼ်ႉတီႈဢၼ်တိူဝ်းၵႂႃႇ ၾၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ် ႁဵတ်းၸိူင်ႉၼႆဢေႃႈ။ လွင်ႈယိုဝ်းၵၼ်ထိုင်တီႈမၢၵ်ႇတူၵ်းၶဝ်ႈမႃးတၢင်းၾၢႆႇမိူင်းထႆးၼႆႉၶႃႈၼေႃႈ ၵိူတ်ႇၶိုၼ်ႈပဵၼ်လၢႆပွၵ်ႈလၢႆၵမ်းၶႃႈ။ တၢင်းၸဝ်ႈၼႃႈတီႈၾၢႆႇထႆးၼႆႉၵေႃႈ ဢမ်ႇပႆႇၸၢင်ႈႁဵတ်းသင်လႆႈတႄႉတႄႉ ၼွၵ်ႈလိူဝ်သေဝႃႈ ၵဵပ်းဝႆႉသၢၵ်ႈသေႇလၵ်းထၢၼ်မၼ်းသေ ပေႃးယဝ်ႉၵေႃႈ ၵဵပ်းဝႆႉ မိူၼ်ၸိူင်ႉဝႃႈ ထၢႆႇဝႆႉ ၶႅပ်းႁၢင်ႈဝႃႈ သွင်ဝႃႈ ၸိူဝ်းၼႆႉ ႁဵတ်းၼၼ် ႁဵတ်းၼၼ်ၵူၺ်း ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼႆၼေႃႈ။ မိူဝ်ႈၽွင်းတီႈဢၼ် ၸွမ်ၸိုင်ႈမိၼ်းဢွင်ႇလၢႆႇ ၶဝ်ႈမႃးတီႈၼႂ်းမိူင်းထႆးၼၼ်ႉ ပိူၼ်ႈၵေႃႈဢုပ်ႇဢူဝ်းၵၼ်လၢႆလၢႆလွင်ႈ ၼႂ်းၼၼ်ႉၵေႃႈပႃး လွင်ႈငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ၶႃႈၼႃႇ လွင်ႈၼိမ်သဝ်းတၢင်းပွတ်းတွၼ်ႈလႅၼ်လိၼ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ပဵၼ်သမ်ႉဝႃႈ တင်းသွင်ၾၢႆႇဢုပ်ႇဢူဝ်းၵၼ်ယဝ်ႉ ဝႃႈၼႆသေတႃႉၵေႃႈ ပၢင်တိုၵ်းသမ်ႉပဵၼ်မႃးထႅင်ႈ ႁဵတ်းၼႆ ႁမ်ႉတေႁိုဝ်ၼႆ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵႂႃႇလႆႈၸိူဝ်းၼႆႉၼႆၶႃႈ။ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉသမ်ႉပဵၼ်ၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉတၢင်းပႅင်းၶႃႈ။ ၵူၼ်းၼုမ်ႇၸၢႆးထႆးၶႃႈ ႁဵတ်းတီႈၵူၼ်းၼုမ်ႇၸၢႆးၶႄႇ လူႉသဵင်ႈသၢႆၸႂ် တီႈၼႂ်းႁွင်ႈၼၢင်းယိင်းသၢဝ်ၼႆဢေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 8 ပီ 2026 ၶၢဝ်းယၢမ်းၵၢင်ၼႂ် 7 မူင်းပၢႆ 10 မိၼိတ်ႉၼၼ်ႉ ၽူႈမီးပုၼ်ႈၽွၼ်း ႁူင်းပလိၵ်ႈၼႃးၸွမ်ထဵၼ်း လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းၸၢႆးၸၢဝ်းၶႄႇ ဢႃႇယုမွၵ်ႈ 20 ပီ ထုၵ်ႇၺႃးတႅင်း လူႉသဵင်ႈသၢႆၸႂ်ဝႆႉယူႇတီႈၼႂ်းႁွင်ႈလိုဝ်ႈတီႈၼိုင်ႈ ၼႂ်းပိုၼ်ႉတီႈဢိူင်ႇၼႃးၸွမ်ထဵၼ်း ၸႄႈဝဵင်းသတႁိပ်ႇ ၸႄႈတွၼ်ႈၶျူၼ်းပူရီး။ မိူဝ်ႈၽွင်းတီႈၼၢင်းသၢဝ်ဢေး ဢႃႇယု 21 ပီၶႃႈ ဢၼ်ၼၼ်ႉၵေႃႈယူႇဝႆႉတီႈၼႂ်းႁွင်ႈလဵဝ်ၵၼ်ၼႆၶႃႈၼၼ်ႉ ၼႆႉၵေႃႈလႆႈႁပ်ႉလွင်ႈတၢင်းၸဵပ်းပႃး ယဝ်ႉၵေႃႈ ၵူဝ်ၵူဝ်ႁႄႁႄဝႆႉယူႇၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁူမ်ႈၵၼ်လၢႆပႃႈလၢႆၾၢႆႇသေ ၸွမ်းႁႃၵူၼ်းတီႈဢၼ်ႁဵတ်းၼၼ်ႉ လႆႈႁူႉဝႃႈ ၵူၼ်းၵေႃႉတီႈဢၼ်ႁဵတ်းၼႆႉတႄႉၵေႃႈ ပဵၼ်ၽူႈၸၢႆးထႆး။ မၼ်းၸၢႆးၼႆႉ ၸိုဝ်ႈႁွင်ႉဝႃႈ ၼၢႆထၼႃးၶျူတ်ႉၶႃႈ။ မၼ်းၸၢႆးလၢတ်ႈဝႃႈ ဢုပ်ႇၵၼ်တင်း ၵေႃႉပဵၼ်ၸူႉႁၵ်ႉမၼ်းၸၢႆးၼႆႉ မႃးမွၵ်ႈ 3 လိူၼ်ၸိူဝ်းၼႆႉဝႃႈ။ ၶမ်ႈၶိုၼ်းတီႈဢၼ်ပဵၼ်ၼၼ်ႉၼေႃႈ မိူဝ်ႈတႄႇမၼ်းၼႆႉ မၼ်းၸၢႆးၼႆႉၵေႃႈ လႆႈၵႂႃႇႁဵတ်းၵၢၼ်တီႈမိူင်းၽတ်ႉထယႃးၶႃႈ။ ၽိူဝ်ႇဝႃႈၵၢင်ၼႂ်မႃးၼႆႉၵေႃႈ ပွၵ်ႈမႃးသေ ၵႂႃႇတီႈႁွင်ႈၵေႃႉႁၵ်ႉမၼ်းၸိူင်ႉၼႆၼၼ်ႉၼႃႇ။ ၽိူဝ်ႇဝႃႈပိုတ်ႇၽၵ်းတူယဝ်ႉၼႆႉၵေႃႈ လႆႈႁၼ်ၽူႈၸၢႆးပႅၵ်ႇၼႃႈ ယူႇဝႆႉတီႈၼႂ်းႁွင်ႈသၢဝ်မၼ်းၸိူင်ႉၼႆ။ ၵမ်းၼႆႉ မၼ်းၸၢႆးၵေႃႈ လႆႈတွင်ႈလႆႈထၢမ်ဝႃႈ ပဵၼ်ၽူႈလႂ်ၽႂ်ဝႃႈ ၸင်ႇဝႃႈႁဵတ်းၸိူင်ႉၼႆၼေႃႈ။ ၵမ်းၼၼ်ႉ ၽူႈၸၢႆးၸၢဝ်းၶႄႇၼၼ်ႉၵေႃႈ ၶတ်းၸႂ်ၶဝ်ႈမႃးႁိမ် တၢင်းၽႃႉ တေယွၼ်းၸႂ်ႉဝႃႈၽႃႉ ႁဵတ်းၸိူင်ႉၼႆၼေႃႈ။ မၼ်းၸၢႆးၼႆႉၵေႃႈ မီးဝႆႉပႃးၽႃႉ ႁဵတ်းၼႆ။ ၵမ်းၼႆႉ ၶဝ်ၼႆႉၵေႃႈ ၶတ်းၸႂ်ႁိမ်ၵၼ်ၵႂႃႇႁိမ်ၵၼ်မႃးသေၵေႃႈ ဢၼ်ၶတ်းၸႂ်ႁဵတ်းတီႈမၼ်းၸၢႆးၼႆႉၶႃႈဝႃႈ ဢဝ်ၵႂႃႇဢဝ်မႃးၼႆႉၵေႃႈ မိပ်ႇတီႈၶေႃးၵၼ်ၸိူင်ႉၼႆၼေႃႈ။ ၼၢႆးထၼၶျူတ်ႉၼႆႉၵေႃႈ လၢတ်ႈဝႃႈ မၼ်းၸၢႆးၵေႃႈ ႁိမ်ဢဝ်ၽႃႉၼၼ်ႉ ပွၵ်ႈမႃးလႆႈႁေၵေႃႈ ဢဝ်ၽႃႉၼၼ်ႉ ႁဵတ်းတီႈၸၢႆးၸၢဝ်းၶႄႇၼၼ်ႉ လၢႆပွၵ်ႈလၢႆၵမ်းၶႃႈ။ မၼ်းၸၢႆးတႄႉၵေႃႈ ဢမ်ႇလႆႈတင်ႈၸႂ် တီႈတေႁဵတ်းႁႂ်ႈၸၢႆးၶႄႇၼၼ်ႉ ထိုင်တီႈပေႃးလူႉသဵင်ႈ ႁဵတ်းၸိူင်ႉၼႆ။ ဝၢႆးႁႄပဵၼ်ၸိူင်ႉၼႆယဝ်ႉ မၼ်းၸၢႆးၵေႃႈ လႆႈပၢႆႈၵႂႃႇတီႈမိူင်းၽတ်ႉထယႃးၼႆၶႃႈဢေႃႈ။ ဝၢႆးလင်လႆႈႁပ်ႉႁူႉဝႃႈ ၸၢႆးၶႄႇၼၼ်ႉ လူႉသဵင်ႈယဝ်ႉၼႆသေလႄႈ မၼ်းၸၢႆးၵေႃႈ ၸင်ႇလႆႈတတ်းသိၼ်ၸႂ်သေ ၶဝ်ႈမွပ်ႈဢၢပ်ႈတူဝ်ပၼ် တီႈၽူႈမီးပုၼ်ႈၽွၼ်းၶဝ်ၼႆဢေႃႈ။ တၢင်းၾၢႆႇၼၢင်းယိင်းသၢဝ် ဢႃႇယု 21 ပီၼၼ်ႉ လၢတ်ႈဝႃႈ မိူဝ်ႈတႄႇမၼ်းၼႆႉတႄႉၵေႃႈၼႆ မၼ်းၼၢင်းၼႆႉ ပဵၼ်ၵူၼ်းႁဵတ်းၵၢၼ်တီႈႁူင်းလိုဝ်ႈသဝ်းတီႈၼိုင်ႈၶႃႈ။ ၸၢႆးၵေႃႉဢၼ်သဵင်ႈၵႂႃႇၼၼ်ႉၼႆၵေႃႈ ၶဝ်ႈဢွၵ်ႇလႄႈ မႃးတီႈႁူင်းလိုဝ်ႈသဝ်းၼေႃႈ မႃးပဵၼ်မိူဝ်ႈပဵၼ်ပွၵ်ႈ ႁဵတ်းၸိူင်ႉၼႆ။ ၵမ်းၼႆႉ ၶဝ်ၵေႃႈလႆႈႁူႉၸၵ်းၵၼ်ၼေႃႈ ဢုပ်ႇဢူဝ်းၵၼ်မႃး ၶၢဝ်းတၢင်းမွၵ်ႈ 2 လိူၼ်ၸိူင်ႉၼႆဝႃႈ။ ၼႂ်းၶမ်ႈၶိုၼ်းၼၼ်ႉၶႃႈ ၽူႈၸၢႆးၸၢဝ်းၶႄႇၼၼ်ႉ မႃးႁႃမၼ်းၼၢင်းတီႈႁွင်ႈ မႃးမွၵ်ႈတဵင်ႈၶိုၼ်းၸိူင်ႉၼႆဝႃႈၼႃႇ။ ၵမ်းၼႆႉ ၶဝ်ၵေႃႈဢုပ်ႇဢူဝ်းၵၼ်ႁေၵေႃႈ ၼွၼ်းလပ်းၵႂႃႇၸိူင်ႉၼႆၼေႃႈ။ ၽိူဝ်ႇဝႃႈၵၢင်ၼႂ်ၸဝ်ႉၼႆ ဢၼ်ပဵၼ်ၸူႉႁၵ်ႉမၼ်းၶႃႈၼေႃႈ ပွၵ်ႈမႃး မႃးပိုတ်ႇၽၵ်းတူႁေ ပွၵ်ႈမႃးတွႆႇၽၵ်းတူ။ ၵမ်းၼၼ်ႉ မၼ်းၼၢင်းၼႆႉၵေႃႈ ပဵၼ်ၵူၼ်းပိုတ်ႇၽၵ်းတူၶႃႈ။ ၽိူဝ်ႇဝႃႈႁၼ်ၸိူင်ႉၼၼ်ယဝ်ႉၼႆ တင်းသၢမ်ၼႆႉ ၶဝ်ၵေႃႈလႆႈဢုပ်ႇဢူဝ်းၵၼ် ဢုပ်ႇၵၼ်ၵႂႃႇဢုပ်ႇၵၼ်မႃး ထဵင်ၵၼ်ၵႂႃႇထဵင်ၵၼ်မႃးၵေႃႈ ထိုင်တီႈႁဵတ်းတီႈၵၼ်ႁေၵေႃႈ ထိုင်တီႈပဵၼ်ၵႂႃႇ ၸိူင်ႉၼင်ႇၼႆၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၼၢႆးထၼၶျူတ်ႉၼႆႉၶႃႈ ၵႂႃႇတွင်ႈၵႂႃႇထၢမ်လွင်ႈတၢင်းလႆႈႁူဝ်ယွႆႈယႅမ်ႉမၼ်းႁေၵေႃႈ တေၶပ်းၶိုင်ၵၢၼ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ လိူဝ်သေၼၼ်ႉၵေႃႈ တေၵူတ်ႇထတ်းတူၺ်းပႃးၵွင်ႈထၢႆႇ CCTV ပိူဝ်ႈတႃႇႁႃသၢၵ်ႈသေႇလၵ်းထၢၼ်မၼ်းႁေၵေႃႈ ၶပ်းၶိုင်ၵႂႃႇၸွမ်းၼင်ႇပၵ်းပိူင်မီးဝႆႉၼၼ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈဝႄႈမႃးတီႈႁွင်ႈၵၢၼ်ၶၢဝ်ႇသူတ်ႇတၢင်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၽေးတၢင်းႁၵ်ႉၼႆၶႃႈၼေႃႈ။ လွင်ႈတၢင်းႁၵ်ႉတၢင်းပႅင်းၼႆႉၵေႃႈ လီၵူဝ်လီၾၢင်ႉဝႆႉၼင်ႇၵဝ်ႇ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈၺႃးတၢင်းႁၵ်ႉလီ မၼ်းၵေႃႈလီၵႂႃႇၶႃႈၼေႃႈ။ ပေႃးဝႃႈတၢင်းႁၵ်ႉဢမ်ႇလီၵေႃႈ ၸၢင်ႈပဵၼ်ၽေး ႁဵတ်းၼႆ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၼႆ ၶၢဝ်ႇငၢဝ်းႁူဝ်ၼႆႉၼႆႉ မၢင်ၵေႃႉၵေႃႈဝႃႈ သၢဝ်မၼ်းၼၼ်ႉ ႁမ်ႉႁိုဝ်ၼၼ်ႉ ႁမ်ႉဝႃႈမီးၸူႉယူႇ သမ်ႉႁႂ်ႈပၼ်ၽူႈၸၢႆးတၢင်ႇၵေႃႉမႃးတီႈႁွင်ႈ ႁဵတ်းၼႆၼေႃႈ။ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။